ဢေႃႈၶႃႈ မႂ်ႇသုင်ၶႃႈ။ လွၵ်းလၢႆးႁဵတ်းၸွမ်ပိဝ်တႆး ၼႂ်းၶွမ်း ႁဵတ်းၼႂ်းၾူဝ်ႇတူဝ်ႇသျွပ်ႉၼႃႇ တေလႆႈႁဵတ်းၸိူင်ႉႁိုဝ်ၼႆ မီးဢူၺ်းၵေႃႉၶဝ် ထၢမ်မႃး ၼႂ်းယူႇထုပ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးႁဵတ်းၼႄ ဢွၼ်တၢင်းသုတ်းတႄႉ ၶဝ်ႈၵႂႃႇတီႈၼႂ်းၾူဝ်ႇတူဝ်ႇသျွပ်ႉၼႆႉ ပေႃးယဝ်ႉၼႆ လိူၵ်ႈဢဝ်ၸႄႈမႂ်ႇဢႃႈ။ ပေႃးၶဝ်ႈမႃးၼႂ်းၼႆႉၼႆ လိူၵ်ႈဢဝ်ၸႄႈ A5 ဢေႃႈ တီႈၼႆႈၼႆႉ ဢဝ်ပဵၼ်သဵၼ်ႈ ဢၼ်ၼႆႉ လိူၵ်ႈဢဝ်ပဵၼ် CMYK။ ပေႃးမၼ်းမႃးၼႃႈၼႆႉၼႆ ဢဝ်ႁဵတ်းပဵၼ်သီၶၢဝ်ၼႆႉၼေႃႈ ဢဝ်ႁဵတ်းပဵၼ်သီၼွၼ်း။ ဢွၼ်တၢင်းသုတ်းတႄႉ တေလႆႈဢဝ်ၸႄႈမႂ်ႇ ဢဝ်လေႇယႃႇမႂ်ႇၼေႃႈ။ ၼႆႉၶႃႈၼေႃႈ လေႇယႃႇၼိုင်ႈ ဢဝ်တီႈၼႆႈၶႃႈၼေႃႈ တူဝ်ၼႆႉၼႃႇ လၢၵ်ႈၸၼ်ၼေႃႈ။ တွၼ်ႈတႃႇတေသႂ်ႇသီမၼ်းၼႆႉ မႃးတီႈၼႆႈၶႃႈၼေႃႈ လိူၵ်ႈဢဝ်သီလိူင်။ တွၼ်ႈတႃႇတေသႂ်ႇသီမၼ်းၼႆႉ တႅမ်ႈမႃးတီႈၼႆႈ ပေႃႉသႂ်ႇတီႈၼႆႈလႄႈ။ ပေႃးယဝ်ႉၵေႃႈ ၵူတ်းဢူဝ်ႇၶေႇ။ မႃးတီႈၼႆႈၶႃႈ မႃးတီႈထၢင်သီ။ ပေႃးသႂ်ႇသီမၼ်းယဝ်ႉ တႃႇတေဢဝ်သဵၼ်ႈမၼ်းဢွၵ်ႇၼႆႉ မႃးတီႈသီလဵၵ်း။ တွၼ်ႈတႃႇတေႁဵတ်းသီၶဵဝ်လႄႈသီလိူင်ၼၼ်ႉၼႆႉ မႃးတီႈၼႆႈၵမ်းၶႃႈ။ ၵူတ်းဢေႃးၶၢင်ႈဝႆႉၵွၼ်ႇၼႃႇ။ ယဝ်ႉၵေႃႈ မၼ်းတေဢွၵ်ႇသီ မၼ်းဝူၵ်ႇၼၼ်ႉၼႃႇ သွင်ဢၼ် တူဝ်သီသွင်ဢၼ် ဢေႃႈ ၸၼ်လူင်း ပွႆႇ တီႈဢၼ်ၼိုင်ႈယူႇၼိူဝ် ၵွပ်ႉပီႇ ယူႇတႂ်ႈ ၸၼ်ၼိုင်ႈၵမ်းၶႃႈ။ ၵမ်းၼႆႉ တွၼ်ႈတႃႇတေသႂ်ႇသီမၼ်း မႃးတီႈၼႆႈ ဢၼ်ၼႆႉပဵၼ်သီၶဵဝ်ၼႃႇ မႃးတီႈသီၼႆႉ ပေႃးသႂ်ႇတီႈလွၵ်းသီၸဵင်ႇတၢင်းတႂ်ႈၼႆႉၼႃႇ။ ပေႃးယဝ်ႉ ၵူတ်းဢူဝ်ႇၶေႇ။ မႃးတီႈထၢင်သီၼႆႉ ၵူတ်းဢၼ်ၼႆႉမႃး ဢွၵ်ႇႁၢင်ႈမိုဝ်းၼႆႉၼႃႇ ၵူတ်းၶွၼ်ထရူဝ်ႇဝႆႉ။ တေဢွၵ်ႇသီၸဵင်ႇၼႃႇ။ ဢဝ်သဵၼ်ႈမၼ်းဢွၵ်ႇ ၵမ်းၼႆႉ မႃးသႂ်ႇသီလိူင်ၼႃႇ။ ၵူတ်းဢူဝ်ႇၶေႇဢႃႉ။ ဢဝ်မႃးတီႈထၢင်သီ ၵူတ်းၼႆႉၵွၼ်ႇၼႃႇ ၵူတ်းၶွၼ်ႇထရူဝ်ႇဝႆႉၵွၼ်ႇၼႃႇ။ မိုဝ်းၶႂႃ ဢဝ် တပ်ႉပူဝ်ႇၶလိၵ်ႉၼႃႇ။ တွၼ်ႈတႃႇတေဢဝ်သဵၼ်ႈမၼ်းဢွၵ်ႇမႃးတီႈသီလဵၵ်း မႃးတီႈၼႆႈၵမ်းၶႃႈၼေႃႈ။ သၼ်ႇၶိုၼ်ႈၼႃႇ။ ၵမ်းၼႆႉ တွၼ်ႈတႃႇတေသႂ်ႇဝူင်းလိူၼ်မၼ်း ၼႂ်းၵၢင်မၼ်းၼၼ်ႉၼႃႇ ဢဝ် လေႇယႃႇတင်းဢၼ်မၼ်းၼႃႇ။ ဢၼ်ၼႆႉၵေႃႈ ပိုတ်ႇသွင်ၼႃႇ။ ၼႆႉၵေႃႈ တဵၵ်းထုၵ်ႇတီႈၼႆႈၵွၼ်ႇၼေႃႈ။ ၵမ်းၼႆႉ မႃးတီႈၼႆႈ ၵူတ်းသိပ်းၶၢင်ႈဝႆႉ။ မႃးၵူတ်းသိပ်းၶၢင်ႈဝႆႉၼေႃႈ။ မုၵ်ႉၸၼ်ဝႆႉလူင်း။ ၵူတ်း ၶွၼ်ႇထရူဝ်ႇ ဢီး ၶႃႈၼေႃႈ။ ၼႆႉ ၸၼ်လူင်း။ ၵူတ်းၼိူဝ်ၶီးပွတ်ႉႁဝ်းၼႆႉ တူဝ် သီႇ။ မႃးတီႈၼႆႈၶႃႈ။ ဢေႃႈ လိုမ်းပႅတ်ႈၶႃႈၼေႃႈ။ ဢဝ်လေႇယႃႇၵမ်း လေႇယႃႇမႂ်ႇ ၸၼ် ၵူတ်းဢေႃး ၵူတ်းသဵပ်ႉ။ တဵၵ်းထုၵ်ႇတူဝ်ၼႆႉဢွၵ်ႇၵွၼ်ႇၼႃႇ။ ၵူတ်း ၶွၼ်ႇထရူဝ်ႇ ဢီး။ ၵူတ်းဢေႃး ၶၢင်ႈဝႆႉ ၸၼ်။ ၵူတ်းမႃးတီႈ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉတူဝ်ႈၵႂႃႇယဝ်ႉၶႃႈ ၵၢၼ်ႁဵၼ်းႁူႉလွၵ်းလၢႆးႁဵတ်းၸွမ်ပိဝ်တႆး ယဝ်ႉတူဝ်ႈၵႂႃႇတီႈၼႆႈယဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။